မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈထီႉ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၼွၵ်ႈဝၢၼ်ႈၼွၵ်ႈမိူင်း ဢိတ်းၼိုင်ႈၼႆၶႃႈၼႃ။ ၶၢဝ်ႇႁူဝ်ၼႆႉတႄႉၵေႃႈ တေလႆႈဝႃႈပဵၼ်ၶၢဝ်ႇတီႈဢၼ်လၢႆၵေႃႉ ဢမ်ႇထၢင်ႇသေၵေႃႈ လႆႈပဵၼ်မႃးၼႆၶႃႈၼႃ။ ပိူၼ်ႈၼႆႉၵေႃႈ လႆႈဢွၼ်ၵၼ်ပၵ်းတႃတူၺ်းၶႃႈၼႃ ဝႃႈလွင်ႈမိုတ်ႈၵိုဝ်းၸမ်ၸႂ် ဝူင်ႈၵၢင် ၸွမ်ၸိုင်ႈလႄႈ သထေးလူင်မၢႆၼိုင်ႈၼႆႉ ပဵၼ်ၵႂႃႇၸိူင်ႉႁိုဝ်ၸိူင်ႉႁႃယဝ်ႉလႃႇၼႆ ႁဵတ်းၸိူင်ႉၼႆၶႃႈၼေႃႈ။ ၶၢဝ်းတၢင်းသွင်သၢမ်ဝၼ်းၼႆႉၵေႃႈ တေလႆႈဝႃႈမီး တရႃႇမႃႇၶႃႈၼေႃႈ တင်းသွင်ၾၢႆႇၼႆႉ ၶဝ်ၼႆႉၵေႃႈ လႆႈတႅမ်ႈဝႃႈႁင်းၵၼ်ၵႂႃႇ ဝႃႈႁင်းၵၼ်မႃး ဝႃႈသင်ဝႃႈ ၸိူင်ႉၼႆ ႁဵတ်းၸိူင်ႉၼႆၼၼ်ႉၶႃႈၼႃၼေႃႈ။ လွင်ႈၼႆႉတႄႉၵေႃႈ မၼ်းလႆႈၵိူတ်ႇၶိုၼ်ႈဝၢႆးလင်သေ သထေးလူင်မၢႆၼိုင်ႈ ဢီးလွၼ်း မၢၵ်ႉၶႃႈၼေႃႈ ၶဝ်ၼႆႉၵေႃႈ လႆႈတႅမ်ႈတၢင်ႇ ၶၢဝ်ႇသၢၼ်ၶတ်း လွင်ႈပိူင်ပေႃႇလသီႇ လၢႆသမ်ႇလၢႆပိူင် တီႈဢၼ်ၸွမ်ၸိုင်ႈႁဵတ်းသၢင်ႈ ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃၼေႃႈ။ ဝၢႆးႁဵတ်းၼၼ်ႉၶႃႈ တၢင်းၸွမ်ၸိုင်ႈၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ ၶႃႈႁဝ်းၼႆႉ ငိၼ်းၼႅင်ႇၸႂ်တႄႉတႄႉဢေႃႈ တီႈဢၼ်ဝႆႉၸႂ်တီႈမၼ်းၸၢႆး။ မၼ်းၸၢႆးၼႆႉၵေႃႈ ႁူႉၵူႈလွင်ႈလွင်ႈ ႁူႉလၢႆးႁူဝ်ယွႆႈယႅမ်ႉမၼ်း ၵူႈသမ်ႇသႅၼ်းပိူင် ႁူႉလီတႄႉတႄႉၶႃႈ။ ဢမ်ႇထၢင်ႇဝႃႈ ၶဝ်တေပဵၼ်မႃးၸိူင်ႉၼႆ ထၢင်ႇဝႃႈၶဝ်တေလႆႈဝႃႈၸိူင်ႉႁိုဝ် ႁဵတ်းသၢင်ႈၼႃႈၵၢၼ်ႁႅဝ်ၵေႃႈ ႁူမ်ႈမိုဝ်းၵၼ်ၵႂႃႇၶၢဝ်းယၢဝ်း။ ၵူၺ်းၵႃႈဝႃႈ ၼႂ်းဝၼ်းမိူဝ်ႈၼႆႉ ယူႇယူႇၵေႃႈ သမ်ႉပဵၼ်မႃးၸိူင်ႉၼႆ ၵွပ်ႈပိူဝ်ႈၼၼ်လႄႈ ၶႃႈၼႆႉၵေႃႈ ငိၼ်းၼႅင်ႇၸႂ်တႄႉ ၼႅင်ႇၸႂ်တႄႉတႄႉဝႃႈ ၶႃႈႁဝ်းၼႆႉၵေႃႈ လႆႈၸွႆႈထႅမ်ၶဝ်ဝႆႉၼမ်ဢေႃႈၼႆ ၸွမ်ၸိုင်ႈၼႆႉ လၢတ်ႈၵႂႃႇႁဵတ်းၸိူင်ႉၼႆၶႃႈၼႃ။ ၵမ်းၼႆႉ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇ ဢမ်ႇပေႃးႁိုင်သင်ၶႃႈ တၢင်းၾၢႆႇ ဢီးလွၼ်း မၢၵ်ႉၶႃႈၼေႃႈ သထေးလူင်မၢႆၼိုင်ႈၼႆႉၵေႃႈ လႆႈမႃးတႅမ်ႈတၢင်ႇထႅင်ႈၶႃႈ မႃးတႅမ်ႈတၢင်ႇတီႈ X ၼၼ်ႉၶႃႈၼႃၼေႃႈ။ ၶဝ်ၵေႃႈလၢတ်ႈဝႃႈ ထရမ်ႉၼႆႉ တိုၼ်းဢမ်ႇမီးသဵၼ်ႈတၢင်း တီႈတေဢွင်ႇပေႉပၢင်လိူၵ်ႈတင်ႈ မိူဝ်ႈပီ 2024 ၼၼ်ႉလႆႈ သင်ဝႃႈဢမ်ႇလႆႈၶႃႈႁဝ်းၸွႆႈထႅမ်ဝႆႉၼႆ ၼႆၼႃ။ ပေႃးဝႃႈမၼ်းလၢတ်ႈၸိူင်ႉၼႆယဝ်ႉၼႆ တၢင်းၾၢႆႇၸွမ်ၸိုင်ႈၼႆႉၵေႃႈ ယိင်ႈၶႅၼ်းဢမ်ႇပေႃးၸႂ်ဢေႃႈၶႃႈ။ ၵွပ်ႈၼၼ်လႄႈ လွင်ႈတႅမ်ႈၸူးၵၼ်ၵႂႃႇၸူးၵၼ်မႃးၼႆႉၵေႃႈ တိူဝ်းႁၢဝ်ႈႁႅင်းမႃး ၼိူဝ်သိုဝ်ႇတူင်ႇၵူၼ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႃ။ ပေႃးဝႃႈမႃးတူၺ်းၼႆ ငဝ်းလၢႆးမၼ်းၼႆႉ ပဵၼ်ၵႂႃႇၸိူင်ႉႁိုဝ်ၼႆ တၢင်းၸွမ်ၸိုင်ႈၼႆႉၵေႃႈ လႆႈမႃးလွၵ်ႇငိုတ်ႈၼေႃႈ ဝႃႈတေၵိုတ်းလွင်ႈငိုၼ်း ပၼ်ႁႅင်း ပၼ်ဢီးငိုၼ်း တေလႆႈဝႃႈ ငိုၼ်းၵမ်ႉထႅမ် ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ။ လွင်ႈၼႆႉၼႆႉၵေႃႈ သမ်ႉတေၸၢင်ႈတိူဝ်ႉၶိူၵ်ႈတေႃႇ ၵၢၼ်ပၢႆးမၢၵ်ႈမီးၶွင် ဢီးလွၼ်း မၢၵ်ႉ ၼႃႈၵၢၼ်တၢင်းငၢၼ်းၼႆႉၵေႃႈ ၶႂ်ႈႁႅင်းဝႆႉမိူၼ်ၵၼ် ၸိူင်ႉၼႆၶႃႈၼႃ။ ၵမ်းၼၼ်ႉၶႃႈ ဢၼ်ပဵၼ်သထေးလူင်ၼႆႉၵေႃႈ ၶိုၼ်းမႃးလၢတ်ႈထႅင်ႈၶႃႈၼေႃႈ။ ၶဝ်ၼႆႉၵေႃႈ ဢမ်ႇႁၼ်လီလွင်ႈၶွၼ်ႇ ဝႃႈသင်ဝႃႈၸိူင်ႉၼႆ လွင်ႈႁဵတ်းသၢင်ႈၸိူင်ႉၼႆၼႆႉ တေႁဵတ်းႁႂ်ႈၵူႈလွင်ႈလွင်ႈ ဢမ်ႇၵႂႃႇတၢင်းၼႃႈၵူၺ်းဢမ်ႇၵႃး တေၶိုၼ်းထွႆလင်ၶိုၼ်း ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ ၶဝ်မႃးလွၵ်ႇငိုတ်ႈထႅင်ႈဝႃႈ ၶဝ်ႁူႉၶေႃႈမုၼ်းသဵၼ်ႈမၢႆ လွင်ႈတီႈဢၼ်ၸွမ်ၸိုင်ႈၼႆႉ လႆႈႁဵတ်းၽိတ်းပိူင်ႈဝႆႉ မိူဝ်ႈၵႃႈၵွၼ်ႇပူၼ်ႉမႃး ဝႃႈသင်ဝႃႈၸိူင်ႉၼႆ။ လိူဝ်သေၼၼ်ႉၼႆၶႃႈၼႃ ၶဝ်ၼႆႉၵေႃႈ ယင်းတေပၼ်ႁႅင်းဢီး ႁႂ်ႈထွၼ်တၼ်းႁဵင်းၸွမ်ၸိုင်ႈၼႆႉပႅတ်ႈ ႁႅဝ်ၵေႃႈ ဢဝ်ၵႅမ်ၸွမ်ၸိုင်ႈၵေႃႉမိူဝ်ႈလဵဝ်ၼႆႉ မႃးပဵၼ်ၸွမ်ၸိုင်ႈတႅၼ်းတၢင် ႁဵတ်းၼႆၶႃႈ။ ပေႃးဝႃႈပဵၼ်ၸိူင်ႉၼႆၵေႃႈ ယိင်ႈၶႅၼ်းႁဵတ်းႁႂ်ႈလွင်ႈမိုတ်ႈၵိုဝ်းၸမ်ၸႂ်တင်းသွင်ၵေႃႉၼႆႉၵေႃႈ တိူဝ်းႁႅင်းမႃးၶႃႈၼေႃႈ။ တၢင်းၾၢႆႇၸွမ်ၸိုင်ႈၵေႃႈဝႃႈ မၼ်းၶႂ်ႈလၢတ်ႈသင်ၵေႃႈလၢတ်ႈလႃႈ ၶႃႈဢမ်ႇဢဝ်သႂ်ႇၸႂ်သင်။ သင်ဝႃႈၶဝ်ပေႉၸႂ်သေၵေႃႈ တေၵွင်ႈလင်ပႅတ်ႈၵေႃႈ တိူင်းၶဝ်လႃႈ။ တၢင်းၾၢႆႇၸွမ်ၸိုင်ႈၵေႃႈဝႃႈ ႁဵတ်းၸိူင်ႉၼင်ႇၼၼ်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်မႃးႁႅင်းယူႇမိူဝ်ႈလဵဝ်ၼႆႉၶႃႈၼႃ။ လၢႆၵေႃႉပိူၼ်ႈၵေႃႈ ပၵ်းတႃတူၺ်း ႁဵတ်းၸိူင်ႉၼႆၶႃႈၼႃ။ မၢင်ၵေႃႉၵေႃႈဝႃႈ ယင်းပႆႇတၼ်းထိုင်ပီ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႃ။ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ မိူဝ်ႈၽွင်းပၢင်လိူၵ်ႈတင်ႈၼၼ်ႉၼႆၵေႃႈ တၢင်းၾၢႆႇသထေးလူင်မၢႆၼိုင်ႈၼႆႉ ၶဝ်ၼႆႉၵေႃႈ လႆႈၸွႆႈလႆႈထႅမ် ဝႃႈသင်ဝႃႈ လႆႈတူင်ႉၼိုင်ၸွမ်းၼၼ်ႉၶႃႈၼႃ။ ပေႃးဝႃႈဢွင်ႇပေႉပၢင်လိူၵ်ႈတင်ႈယဝ်ႉၼႆၵေႃႈ ဢၼ်တၢင်းၾၢႆႇၸွမ်ၸိုင်ႈၼႆႉၵေႃႈ လႆႈပၼ်တၼ်းႁဵင်း ဢီးလွၼ်း မၢၵ်ႉ ႁေ ၼႂ်းၵၢၼ် မိူၼ်ၸိူင်ႉဝႃႈ ၸွႆႈထႅမ်ၶပ်းၶိုင်ၵၢၼ်ၼႃႈၵၢၼ်တၢင်းငၢၼ်း လၢႆၸိူဝ်ႉလၢႆပိူင် ႁဵတ်းၸိူင်ႉၼႆၶႃႈၼေႃႈ။ ၵေႃႈလႆႈတူင်ႉၼိုင်သေၵေႃႈ ႁဵတ်းသၢင်ႈမႃးၶႃႈၼႃ။ တေႃႇထိုင်ဝၼ်းမိူဝ်ႈၼႆႉၼႆၵေႃႈ ငဝ်းလၢႆးမၼ်းၵေႃႈ သမ်ႉပဵၼ်ၵႂႃႇၸိူင်ႉၼၼ်ၼႆၼၼ်ႉယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃ။ ႁေလႄႈ ဢၼ်တၢင်းၾၢႆႇသထေးလူင်မၢႆၼိုင်ႈၼႆႉ ၶဝ်ၼႆႉၵေႃႈ လႆႈယွၼ်းထွၼ်တူဝ်ဢွၵ်ႇ မိူဝ်ႈဝူင်ႈတီႈပူၼ်ႉမႃးၼၼ်ႉၶႃႈၼႃၼေႃႈ။ ၸိူင်ႉၼင်ႇတီႈႁဝ်းၶႃႈလႆႈႁၼ်ထွမ်ႇၶၢဝ်ႇငၢဝ်းၼၼ်ႉယဝ်ႉၶႃႈ။ ပေႃးဝႃႈၶဝ်ထွၼ်တူဝ်ဢွၵ်ႇယဝ်ႉၼႆၵေႃႈ ဝၢႆးမႃးၵေႃႈ မီးၶၢဝ်ႇငၢဝ်းလွင်ႈတရႃႇမႃႇ လွင်ႈတႅမ်ႈဝႃႈႁင်းၵၼ်ၵႂႃႇ ဝႃႈႁင်းၵၼ်မႃး ဝႃႈႁင်းဝႃႈၸိူင်ႉၼႆၵေႃႈ လႆႈၵိူတ်ႇၶိုၼ်ႈမီးမႃး ၸိူင်ႉၼင်ႇႁၼ်ယဝ်ႉၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ PPTV HD 36 ဢွၵ်ႇဝႆႉၼႆၶႃႈၼႃ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉႁၼ်ထိုင် ၸိူင်ႉႁိုဝ်ၽွင်ႈၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်း ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼႃ။ မႂ်ႇသုင်ၶႃႈ။